မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉၶႃႈ တေမီးလွင်ႈႁဵတ်းၸဝ်ႈၽြႃး မႃးလၢတ်ႈၼႄၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ၵမ်းၶႃႈၼေႃႈ ႁႂ်ႈထွမ်ႇလႆႈသဵင်ၵမ်း တၢင်ႇလႆႈယိၼ်းႁႅင်းႁိုဝ် ၸွင်ႇယိၼ်းလီယဝ်ႉႁိုဝ် ၸိူင်ႉၼႆၼေႃႈ။ မႃးၶႃႈ။ ၶႃႈတင်ႈၸႂ်တေလၢတ်ႈတဵမ်ၸဝ်ႉၵေႃႈ ၵူၺ်းၼႃႇ မီးၶႅၵ်ႇၼမ်ၼႃႇ မီးၶႅၵ်ႇၼမ် ၵေႃႈၼၢၼ်းတၼ်း တေႃႈလဵဝ်ၼႆႉတၼ်းယဝ်ႉ ၵေႃႈၶႃႈတေလၢတ်ႈဢမ်ႇႁိုင် ၶႃႈတေလၢတ်ႈၵမ်းဢွၼ်ႇ ၵူၺ်းၵႃႈပဵၼ်လွင်ႈလီ ပဵၼ်လွင်ႈၶၢဝ်ႇငၢဝ်းလီ ၵေႃႉတီႈၶႂ်ႈႁဵတ်းၽြႃး ၵေႃႉတီႈပႃးဝႃႇသၼႃႇ ၵေႃႉတီႈမီးၸႂ်မႅတ်ႉတႃႇႁၵ်ႉၵၼ် ၸိူင်ႉၼႆၶႃႈ။ လွင်ႈတၢင်းမၼ်းတႄႉ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇၼႆႉ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇ ၸဝ်ႈသြႃႇႁဝ်းၼႆႉ မၼ်းၸဝ်ႈလႆႈၵႂႃႇႁူမ်ႈ သူင်ႇမႅတ်ႉတႃႇ ဢၼ်လႄႈ ၵႂႃႇၽႅတ်းၼမ်ႉမၢၵ်ႇၶွၼ် ၸိူဝ်းၼႆႉ ၵႂႃႇႁူမ်ႈႁဵတ်းလၢႆမဵဝ်းလၢႆတွၼ်ႈၼၼ်ႉၼႃႇ။ တီႈၼႂ်းပၢင်ပွႆး ပိူၼ်ႈတိုၵ်းၵၼ် မိူဝ်ႈၼၼ်ႉၼႆႉ မိူင်းထႆးလႄႈတင်းမိူင်းလၢဝ်း ၶဝ်တိုၵ်းၵၼ်ၶႃႈ။ မိူဝ်ႈၼၼ်ႉၼႆႉ ၸဝ်ႈသြႃႇႁဝ်းၶႃႈၼႆႉ ပဵၼ်ၵူၼ်းၼုမ်ႇလႄႈ လႆႈၵႂႃႇႁူမ်ႈ ၶဝ်ႈၸွႆႈ ၸွမ်းၼင်ႇၼႃႈၵၢၼ် ပုၼ်ႈၽွၼ်းမီး လႆႈၽႅတ်းၼမ်ႉမၢၵ်ႇၶွၼ်ပၼ် ယဝ်ႉၵေႃႈ လၢႆမဵဝ်းၵႂႃႇၼေႃႈ။ တၢင်ႇမဵဝ်းတႄႉၵေႃႈ မၼ်းၵေႃႈ ဢမ်ႇလူဝ်ႇဢဝ်မႃးလၢတ်ႈၼႂ်းႁဝ်း။ ၵူၺ်းၵႃႈ ႁဝ်းၶႃႈဝႃႈ ဢၼ်လီဢဝ်မႃးလၢတ်ႈ မီးယူႇမဵဝ်းၼိုင်ႈ။ ၸဝ်ႈသြႃႇႁဝ်းၼႆႉ လၢတ်ႈဝႆႉႁဝ်းၶႃႈဝႃႈ လၢဝ်း ထႆး တႆးၼႆႉ ပဵၼ်ပီႈၼွင်ႉၵၼ်။ တႆးၵေႃႈပီႈၼွင်ႉ တႆးၵေႃႈ တႆး ထႆး လၢဝ်း ႁဝ်းပဵၼ်ပီႈၼွင်ႉၵၼ်။ ႁဝ်းၼႆႉပဵၼ်ပီႈၼွင်ႉၵၼ် ပဵၼ်ၵူၼ်း ပိူၼ်ႈႁွင်ႉဝႃႈ သယၢမ်းၼႆၶႃႈဝႃႈ ၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ သယၢမ်း ပဵၼ်ဢၼ်လဵဝ်ၵၼ်။ ၵမ်းၼႆႉ လၢဝ်းတင်းထႆးၼႆႉ ၶဝ်တိုၵ်းၵၼ်ၶႃႈ ၶဝ်တိုၵ်းၵၼ်။ မိူဝ်ႈၽွင်းၶဝ်တိုၵ်းၵၼ်ၼၼ်ႉၶႃႈၼႃႇ တိုၵ်းၵၼ်လၢႆပီၼႃႇ။ ၸဝ်ႈသြႃႇႁဝ်းလၢတ်ႈ ၵူၺ်းၵႃႈ ၶႃႈဢမ်ႇလၢတ်ႈဢႃႉ မၼ်းပဵၼ်လွင်ႈၵဝ်ႇၼႃႇ ဝႃႈတိုၵ်းၵၼ်လၢႆပီ ၸင်ႇၵွႆႈယဝ်ႉၼႆ ၶႃႈဢမ်ႇလၢတ်ႈၶႃႈ။ ၽႂ်ၵေႃႈဢမ်ႇၶႂ်ႈယိၼ်းၼႃႇ ပီႈၼွင်ႉၵၼ်တိုၵ်းၵၼ် ပီႈၼွင်ႉၵၼ်ယိုဝ်းၵၼ် ပီႈၼွင်ႉၵၼ်ဢဝ်ၵၼ်တၢႆ ၽႂ်ၵေႃႈဢမ်ႇၶႂ်ႈယိၼ်း။ ၵူၺ်းၵႃႈ ၶဝ်တိုၵ်းၵၼ်တႄႉၼႃႇ မိူဝ်ႈၵူႈပွၵ်ႈ ထႆးတင်းလၢဝ်းၼႆႉ ၶဝ်တိုၵ်းၵၼ်။ မိူဝ်ႈထႆးတင်းလၢဝ်းၶဝ်တိုၵ်းၵၼ်ၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ မိူၼ်ၼင်ႇတႆးႁဝ်းၶႃႈၼႆႉၶႃႈ။ တႆးႁဝ်းၶႃႈၼႆႉၵေႃႈ ပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်ၵတ်းၸႂ်ယဵၼ် မႆႈၸႂ်ၸွမ်းလုၵ်ႈလၢၼ် ၼွင်ႉတႃႉလုၵ်ႈလၢၼ် ၵူဝ်ၶဝ်ဢမ်ႇလႆႈၼွၼ်းလီ ၵူဝ်ၶဝ်ဢမ်ႇလႆႈၵိၼ်လီ ၵူဝ်ၶဝ်ဢမ်ႇလႆႈၵိၼ်ဢမ်ႇလႆႈယမ်ႉ ၵူဝ်ၶဝ်ၺႃးၽေးၼႆႉ လွင်ႈဢၼ်ဝႃႈၼွင်ႉတႃႉ ၸိူင်ႉၼႆၼႆႉ ၼမ်ႉၸႂ်ပီႈၼွင်ႉထႆးတင်းတႆးၼႆႉ မိူၼ်ၵၼ်လီလီ။ ၵမ်းၼႆႉ မိူဝ်ႈဝႃႈထႆးတင်းလၢဝ်းၶဝ်တိုၵ်းၵၼ်ၼၼ်ႉ ၵူၼ်းဢၼ်ပဵၼ် ၸိူဝ်းဢၼ်ႁၵ်ႉႁေ မီးမႅတ်ႉတႃႇႁေ ဢမ်ႇၶႂ်ႈၶဝ်ယိုဝ်းၵၼ် ဢမ်ႇၶႂ်ႈၶဝ်တိုၵ်းၵၼ် ဢမ်ႇၶႂ်ႈၶဝ်ၵၼ်တၢႆၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈ ပိူၼ်ႈတိုၵ်းၵၼ်ယဝ်ႉၼႆ ၵႃႈတီႈၼႂ်းပၢင်တိုၵ်းၼၼ်ႉၼႃႇ ၵႃႈတီႈၼႂ်းပၢင်တိုၵ်းၼၼ်ႉ မၢၵ်ႇၵွင်ႈၶဝ် မၢၵ်ႇၵွင်ႈၶဝ် ဢၼ်မၢၵ်ႇတွင်းလိူင် မၼ်းပဵၼ်ၶွၵ်ႇလၢႆလၢႆၶႃႈ။ မၢၵ်ႇၵွင်ႈဢၼ်ၼႂ်းၼႆႉ မၼ်းမီးဢႃႉ ပိူၼ်ႈယိုဝ်းၵႂႃႇပႅတ်ႈဢႃႉ မၼ်းၵိုတ်းဝႆႉဢၼ်မၢၵ်ႇတွင်းလိူင်ၼၼ်ႉၶႃႈ။ ၵမ်းၼႆႉ ၵူၼ်းၼႂ်းမိူင်းထႆးၼႆႉ ပိူၼ်ႈၽွမ်ႉၵၼ်ၵႂႃႇၵဵပ်းၶႃႈဢေႃႈ။ ပိူၼ်ႈၵႂႃႇၵဵပ်းဢဝ်မၢၵ်ႇၵွင်ႈ ဢၼ်တီႈၶဝ်တိုၵ်းၵၼ်ၶႃႈၼႃႇ။ တၢင်းလၢဝ်းၵေႃႈ ယိုဝ်းမႃးတၢင်းထႆး၊ တၢင်းထႆးၵေႃႈ ယိုဝ်းၵႂႃႇတၢင်းလၢဝ်း။ ဢၼ်တီႈၶဝ်တိုၵ်းၵၼ်ၼၼ်ႉ တီႈႁွႆးပၢင်တိုၵ်းၵဝ်ႇၵဝ်ႇ ဝၢႆးသေပၢင်တိုၵ်းယဝ်ႉယႃႇယဝ်ႉ ၵူၼ်းသိုၵ်းသွင်ၽၢႆႇၼႆႉ ပိူၼ်ႈပွၵ်ႈၵႂႃႇႁင်းၽႂ်ႁင်းမၼ်းၼေႃႈ။ ၵမ်းၼႆႉ တီႈႁွႆးဢၼ်ၶဝ်တိုၵ်းၵၼ်ၼၼ်ႉၶႃႈ ပိူၼ်ႈၵႂႃႇၵဵပ်းဢဝ်မၢၵ်ႇၵွင်ႈၶဝ် သွင်ၽၢႆႇၶႃႈ။ မၢၵ်ႇၵွင်ႈတၢင်းၽၢႆႇလၢဝ်းၵေႃႈဢဝ်၊ မၢၵ်ႇၵွင်ႈတၢင်းၽၢႆႇထႆးၵေႃႈဢဝ်။ ပေႃးလႆႈမႃးယဝ်ႉၼႆၼႆႉ ပေႃးလႆႈမႃးမၢၵ်ႇၵွင်ႈ မၢၵ်ႇၵွင်ႈၽင်းၶႃႈၼႃႇ၊ မၢၵ်ႇၵွင်ႈဢၼ် မၢၵ်ႇၵွင်ႈတွင်းလိူင်ဢၼ်ၵိုတ်းၽင်းၶႃႈ။ ပေႃးၶဝ်လႆႈမႃးယဝ်ႉၼႆ ပိူၼ်ႈၵေႃႈဢဝ်မႃးၽႅတ်းၼမ်ႉမၢၵ်ႇၶွၼ် တီႈမုၼ်ၸဝ်ႈၶဝ်ႁေၵေႃႈ ပိူၼ်ႈၶိုၼ်းဢွင်ႇမၢၵ်ႇၵွင်ႈ မၢၵ်ႇၵွင်ႈတင်းသွင်ၽၢႆႇၶႃႈ၊ မၢၵ်ႇၵွင်ႈလၢဝ်း မၢၵ်ႇၵွင်ႈထႆး ပိူၼ်ႈဢဝ်မႃးဢွင်ႇႁဵတ်းၽြႃးသူႇလဵဝ်ၵၼ်ၶႃႈၼႃႇ။ ပိူၼ်ႈဢဝ်မႃးဢွင်ႇႁဵတ်းၽြႃးသူႇလဵဝ်ၵၼ်။ ဢဝ်ဢွင်ႇႁဵတ်းၽြႃးသူႇလဵဝ်ၵၼ်။ ယဝ်ႉၵေႃႈ ၽြႃးသူႇၼၼ်ႉ လုၵ်ႉတီႈမိူင်းထႆးႁေ ဝၢႆႇၵႂႃႇတၢင်းမိူင်းလၢဝ်းၼႃႇ။ ပေႃးဝႃႈ ဢဝ်ဢွင်ႇႁဵတ်းၽြႃးသူႇလဵဝ်ၵၼ်ယဝ်ႉၼႆ တင်ႈတႄႇၼၼ်ႉမႃး တင်းထႆးတင်းလၢဝ်းၼႆႉ ႁၵ်ႉၵၼ်မိူၼ်ပီႈမိူၼ်ၼွင်ႉ ဢမ်ႇတိုၵ်းၵၼ်ထႅင်ႈသေပွၵ်ႈၶႃႈၼႃႇ။ တင်ႈတႄႇၼၼ်ႉမႃး ဢမ်ႇတိုၵ်းထႅင်ႈသေပွၵ်ႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလူႇၶႂ်ႈဝႆႈ ၶႂ်ႈႁၼ်ၵပ်းတႃ ၽြႃးသူႇၼႆႉ ပေႃးဝႃႈသူၸဝ်ႈၶႂ်ႈႁူႉၶႂ်ႈႁၼ်ၵပ်းတႃၵေႃႈ ထူဝ်းရသပ်းမႃးႁႃၶႃႈၼႃႇ။ ၶႃႈတေလၢတ်ႈၼႄဝႃႈ ယူႇတီႈလႂ် ၵႂႃႇဝႆႈၵႃႈလႂ် မီးၵႃႈလႂ်ၼႆ ၶႃႈတေလၢတ်ႈၼႄသူၸဝ်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉၼႃႇ ၽြႃးပဵၼ်ၸဝ်ႈၼႆႉ ဢဝ်မၢၵ်ႇၵွင်ႈလၢဝ်း ဢဝ်မၢၵ်ႇၵွင်ႈထႆးႁေလႄႈ ဢွင်ႇႁဵတ်းၽြႃးသူႇလဵဝ်ၵၼ်ဝႆႉၶႃႈၼႃႇ။ မိုဝ်းၽြႃးပဵၼ်ၸဝ်ႈၼၼ်ႉ ႁဵတ်းၸိူင်ႉၼႆဝႆႉၶွၼ်ၶႃႈ၊ ႁဵတ်းၸိူင်ႉၼႆဝႆႉၶွၼ်ၼႃႇ။ ပေႃးဝႃႈ ပေႃးႁဝ်းဢမ်ႇၶႂ်ႈႁၼ် ၵူၼ်းၼႆႉဢမ်ႇၶႂ်ႈႁၼ်လူးၼေႃႈ လွင်ႈဢဝ်ၵၼ်တၢႆၼႆႉ။ ၼင်ႇႁိုဝ်ဝႃႈ လွင်ႈဢဝ်ၵၼ် ၼႂ်းမိူင်းတႆးႁဝ်းၼႆႉ ပီႈၼွင်ႉဝႃႉၵေႃႈ ပီႈၼွင်ႉတႆးႁဝ်းၵူၺ်း၊ ပီႈၼွင်ႉပလွင်ၵေႃႈ ပီႈၼွင်ႉတႆးႁဝ်းၵူၺ်း၊ ပီႈၼွင်ႉၶၢင်ၵေႃႈ မီးပီႈၼွင်ႉတႆးႁဝ်းၵူၺ်း။ မိူဝ်ႈပၢၼ်ၸဝ်ႈၾႃႉ မိူဝ်ႈပၢၼ်ၸဝ်ႈႁေႃၶမ်းတႆး ၸဝ်ႈသိူဝ်ၶၢၼ်ႇၾႃႉ တေႃႇထိုင်မႃးပၢၼ်ၸဝ်ႈၾႃႉတႆး ၵူႈပႃးပႃး ၵူႈသိုပ်ႇသိုပ်ႇ ၵူႈပၢၼ်ပၢၼ် ႁဝ်းၵေႃႈယူႇၵၼ် ပဵၼ်ၵူၼ်းႁိူၼ်းလဵဝ်ၵၼ်ၵူၺ်း။ ႁဝ်းယူႇၸွမ်းၵၼ် ႁဝ်းဢမ်ႇၽိတ်းၵၼ် ႁဝ်းဢမ်ႇယိုဝ်းၵၼ် ႁဝ်းဢမ်ႇတိုၵ်းၵၼ်ႁေပွၵ်ႈ။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမၢၼ်ႈၶဝ်ၼႆႉ ႁဵတ်းပယေႃးၵ ယႃႉယုင်ႈ လွၵ်ႇ ၽၢမ်းၼႃႇ၊ ဢၼ်ၽၢမ်းၵေႃႈမီး ဢၼ်လွၵ်ႇၵေႃႈမီး ဢၼ်ယွၵ်ႇၵေႃႈမီး ဢၼ်ႁဵတ်းႁႂ်ႈပဵၼ်ၵေႃႈမီး။ ၵွပ်ႈပိူဝ်ႈပရိယႄႇၵၢၼ်မိူင်း မိူင်းမၢၼ်ႈၶဝ်ႁဵတ်းပဵၼ်ၸိူင်ႉၼၼ်လႄႈ ၵူၼ်းၼႂ်းမိူင်းတႆးႁဝ်းၵေႃႈ ပီႈၼွင်ႉပလွင်ၵေႃႈတိုၵ်းတႆး ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ပၢႆးတိုၵ်းမၼ်းတေဢမ်ႇမီး ၼင်ႇႁိုဝ်တေၶိုၼ်းလႆႈလီၵၼ် ယူႇၸွမ်းၵၼ်ၵတ်းယဵၼ်ယဵၼ် ႁႂ်ႈလႆႈယူႇၸွမ်းၵၼ်ၵႂႃႇ ၵတ်းၵတ်းယဵၼ်ယဵၼ် မိူၼ်ၼင်ႇပၢၼ်ၸဝ်ႈၾႃႉႁဝ်း တိုၵ်ႉမီးၼႂ်းမိူင်းၵူၼ်းၼၼ်ႉ။ ဢၼ်ၼႆႉႁဝ်းၶႃႈ ဢဝ်လွင်ႈပီႈၼွင်ႉထႆး ပီႈၼွင်ႉလၢဝ်း ၶဝ်ၵေႃႈယၢမ်ႈတိုၵ်းၵၼ် ၵူၺ်းၵႃႈၶဝ်ၶိုၼ်းလီၵၼ်ၶိုၼ်း ဝၢႆးသေ ပိူၼ်ႈၵႂႃႇၵဵပ်းဢဝ်မၢၵ်ႇၵွင်ႈ ဢၼ်ၶဝ်တိုၵ်းၵၼ်ၼၼ်ႉ မၢၵ်ႇၵွင်ႈတီႈပိူၼ်ႈၽင်းဢႃႉ မၢၵ်ႇၵွင်ႈၽင်းတင်းသွင်မိူင်းၼႆႉ ပိူၼ်ႈဢဝ်မႃးႁဵတ်းၽြႃးသူႇလဵဝ်ၵၼ်။ ဢၼ်ၼႆႉၵေႃႈ မၢၵ်ႇၵွင်ႈၽင်း ပီႈၼွင်ႉပလွင် မၢၵ်ႇၵွင်ႈၽင်း ပီႈၼွင်ႉဢၼ်တိုၵ်းၵၼ်ၼႆႉၼႃႇ ၵႂႃႇၵဵပ်းဢဝ်မႃး ၵူႈၽၢႆႇၵူႈၽၢႆႇႁေ မႃးပၼ်ၸဝ်ႈသြႃႇ မုၼ်ၸဝ်ႈႁဝ်း ၸဝ်ႈသြႃႇႁဝ်း ယွၼ်းႁႂ်ႈၸဝ်ႈသြႃႇ သင်ႇၶႃႇၸဝ်ႈ မဵတ်ႉတႃႇ ၽႅတ်းၼမ်ႉမၢၵ်ႇၶွၼ်ႁေ ဝၼ်းပလိၵ်ႈႁေ ဢဝ်မဵတ်ႉတႃႇ ၵရၼီယမဵတ်ႉတႃႇသုတ်ႈ ပဝ်ႇသႂ်ႇ ဢဝ်ပႃႇရၵီႇပဝ်ႇသႂ်ႇႁေ ဢဝ်ၵေႃႈ ၶိုၼ်းဢွင်ႇႁဵတ်းၽြႃးသူႇလဵဝ်ၵၼ်။ ပေႃးၼႆၸိုင် မိူင်းတႆးၵေႃႈ ၽြႃးပဵၼ်ၸဝ်ႈသူႇလဵဝ်ၵၼ်ၼႃႇ။ မၼ်းၶိုၼ်းပဵၼ်ၸႂ်လဵဝ်ၵၼ်ၶႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ မိူင်းတႆးတေၶိုၼ်းၵတ်းယဵၼ်ၶိုၼ်း ပလွင်ၵေႃႈတေႁၵ်ႉတႆး တႆးၵေႃႈႁၵ်ႉပလွင် ၵူႈၸၢဝ်းၶိူဝ်းၵေႃႈၶိုၼ်းႁၵ်ႉတႆး တႆးၵေႃႈၶိုၼ်းႁၵ်ႉၵူႈၸၢဝ်းၶိူဝ်း မိူၼ်ၼင်ႇမိူဝ်ႈပၢၼ်ၸဝ်ႈႁေႃၶမ်းတႆးယူႇ မိူၼ်ၼင်ႇမိူဝ်ႈပၢၼ်ၸဝ်ႈၾႃႉတႆးယူႇ ၸိူင်ႉၼႆၶႃႈဢေႃႈ။ ဢၼ်ၼႆႉ တီႈမိူင်းထႆးၼႆႉ ပေႃးပၼ်ၶႃႈၶႆႈပိုၼ်းမၼ်းၼႆႉ ယၢဝ်းထူၼ်ႈဢႃႈ။ ႁဵတ်းသင်လႄႈၶဝ်တိုၵ်းၵၼ် ထႆးသမ်ႉၵႂႃႇဢဝ်လႆႈၸိူင်ႉႁိုဝ် ၵွပ်ႈသင်လႄႈတိုၵ်းၵၼ်ၼႆႉ ၼမ်သုတ်းဢႃႈ ၶႃႈႁဝ်းလႆႈၽႅၼ်ပိုၼ်းဢၼ်ၼႆႉ။ ၵူၺ်းၵႃႈၶႃႈဢမ်ႇလၢတ်ႈယၢဝ်း ဢၼ်ၶႃႈတေဢဝ်ဢၼ်လီမႃးလၢတ်ႈၼႃႇ ဢဝ်ဢၼ်လီမႃးလၢတ်ႈ။ ၶႃႈႁဝ်းၵဵပ်းဢဝ်မၢၵ်ႇၵွင်ႈၵူႈၽၢႆႇၽၢႆႇ ဢၼ်ၶဝ်တိုၵ်းၵၼ်ၼၼ်ႉ မၢၵ်ႇၵွင်ႈၽင်းၶဝ်ၼၼ်ႉ ၵဵပ်းဢဝ်သေၵေႃႈ ဢဝ်မႃးဢၢပ်ႈပၼ်သင်ႇၶႃႇၸဝ်ႈ သင်ႇၶႃႇၸဝ်ႈတီႈမီးၵၢမ်ႇယႂ်ႇမုၼ်သုင် မီးပႃႇရမီႇ မီးဢမ်းၼၢတ်ႈ ဢၼ်ပိူၼ်ႈမီးသိၼ်မီးထမ်း မီးၽုင်းတၼ်းၶူဝ်းယႂ်ႇၼၼ်ႉ ႁဝ်းဢဝ်မၢၵ်ႇၵွင်ႈၽင်းမႃးဢၢပ်ႈပၼ်ၶဝ် သေၵေႃႈ ၶဝ်တေၽႅတ်းၼမ်ႉမၢၵ်ႇၶွၼ်ႁေ ဝၢၼ်းပလိၵ်ႈႁေ ၽတ်းၵမ်ႇၽဝႃႇႁေ လွတ်ႈမဵတ်ႉတႃႇသုၵ်ႈသႂ်ႇသေၵေႃႈ ၶဝ်တေဢွင်ႇသေၵေႃႈ ၶိုၼ်းလေႃႇႁဵတ်းၽြႃးပဵၼ်ၸဝ်ႈ ႁဵတ်းသူႇလဵဝ်ၵူၺ်းၼႃႇ ႁဵတ်းသူႇလဵဝ်ၵူၺ်း ဝႆႉၼႂ်းမိူင်းတႆးႁဝ်းၼႃႇ။ မိူင်းတႆးႁဝ်းတေလႆႈၵတ်းယဵၼ်မိူၼ်ၼင်ႇမိူင်းထႆး မိူင်းတႆးႁဝ်းႁႂ်ႈၶိုၼ်ႈယႂ်ႇမိူၼ်ၼင်ႇမိူင်းထႆး မိူင်းတႆးႁဝ်းႁႂ်ႈၵတ်းယဵၼ်မိူၼ်ၼင်ႇမိူင်းထႆး မိူင်းတႆးႁဝ်းႁႂ်ႈလႆႈၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးမိူၼ်ၼင်ႇမိူင်းထႆး။ ဢၼ်ၼႆႉပီႈၼွင်ႉထႆးၶဝ်ပိူၼ်ႈႁဵတ်းယဝ်ႉ။ ၽြႃးသူႇၼႆႉ မီးၵႃႈလႂ်ၼႆ ပေႃးၽႂ်ၶႂ်ႈၵႂႃႇလူႇၵႂႃႇဝႆႈ တေႃႈလဵဝ်ၼႆႉ တိုၵ်ႉမီးယူႇၶႃႈၼႃႇ။ ပဵၼ်လွင်ႈဢၼ်တႄႉၶႃႈၼေႃႈ။ ၶႃႈမႃးတၢင်ႇလၢတ်ႈပၼ် ႁႂ်ႈပေႃႈမႄႈပီႈၼွင်ႉၶဝ် ဢၼ်ယူႇၼႂ်းမိူင်းတႆးႁဝ်းၵေႃႈ ဢဝ်မၢၵ်ႇၵွင်ႈၽင်းၶဝ် ၵူႈမူႇၵူႈၸုမ်း တီႈၶဝ်တိုၵ်းၵၼ်ၼၼ်ႉၼႃႇ ႁႂ်ႈဢဝ်မႃးဢၢပ်ႈပၼ်သင်ႇၶႃႇၸဝ်ႈ ပိူၼ်ႈတေၽႅတ်းၼမ်ႉမၢၵ်ႇၶွၼ်ႁေ ဝၢၼ်းပလိၵ်ႈႁေ ၽတ်းၵမ်ႇၽဝႃႇႁေ ၶိုၼ်းလွတ်ႈမဵတ်ႉတႃႇသုၵ်ႈႁေ ၶိုၼ်းဢွင်ႇမႃးပဵၼ်ၽြႃးသူႇလဵဝ်ၵၼ်ၼႆၼႃႇ။ ၽြႃးပဵၼ်ၸဝ်ႈၼၼ်ႉ ဢၼ်တီႈမိူင်းထႆးၼႆႉ တႃႇၶွၼ် ၶႅၼ်တႃႇၶွၼ်ၼႆႉ ၶဝ်ယုၵ်ႉဝႆႉၸိူင်ႉၼႆၶႃႈၼႃႇ။ မၼ်းပွင်ႇဝႃႈ ယႃႇပေတိုၵ်းၵၼ် ယႃႇပေႁဵတ်းၵၼ် ႁၵ်ႉၵၼ် ယူႇၸွမ်းၵၼ်လီလီငၢမ်းငၢမ်း တႂ်ႈၽြႃးပဵၼ်ၸဝ်ႈၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်လွင်ႈလီၶႃႈၼေႃႈ။ မိူဝ်ႈၼႆႉၶႃႈႁဝ်းတၢင်ႇလၢတ်ႈၶၢဝ်ႇၸိူင်ႉၼႆၵေႃႈၶႃႈ ပဵၼ်ၶၢဝ်ႇလီ ၶၢဝ်ႇၵတ်းၶၢဝ်ႇယဵၼ် ၶၢဝ်ႇမင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈၵူႈၵေႃႉလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈႁႂ်ႈလွတ်ႈၽေး ယူႇတီႈလႂ်ၵေႃႈႁႂ်ႈလွတ်ႈၽေး ႁဵတ်းၵၢၼ်တီႈလႂ်ၵေႃႈႁႂ်ႈလွတ်ႈၽေး ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယူႇလီမီးငိုၼ်းမီးၶမ်းၵၼ်ၵူႈၵေႃႉၵူႈၵူၼ်း ၵူႈၵေႃႉႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။